မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉၶႃႈ ႁဝ်းသၢႆမွၵ်ႇၶေႃ မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ႁူပ်ႉထူပ်းႁၼ်ႁိူဝ်းမိၼ်ဢွၼ်ႇ တရူၼ်း မိၼ်ၶဝ်ႈမႃးတၢင်းၾင်ႇမိူင်းထႆး တင်းၼမ်တင်းလၢႆၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ ၵူတ်ႇထတ်းထူပ်းႁၼ် မၢၵ်ႇတင်းၼမ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈဢေႃႈ။ လၢၵ်ႇလၢၵ်ႇလၢႆးလၢႆးၶႃႈ ႁူပ်ႉထူပ်းႁၼ်ႁိူဝ်းမိၼ်ဢွၼ်ႇ တရူၼ်းၼႆႉ မိၼ်ၶဝ်ႈမႃးတၢင်းၾၢႆႇထႆး တင်းၼမ်တင်းလၢႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ၼႆႉ ယူႇတီႈၽူႈၶၢၼ်ပၢၵ်ႇ တပ်ႉသိုၵ်းလိၼ်ထႆးၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈၶမ်ႈၶိုၼ်းဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼႆႉ လႆႈၵူတ်ႇထတ်းႁူပ်ႉထူပ်းႁၼ် ႁိူဝ်းမိၼ်ဢွၼ်ႇ တရူၼ်း UAV ၼႆၶႃႈၼေႃႈ မိၼ်လုၵ်ႉတီႈတၢင်းၾၢႆႇ ၶႅမ်ႇပူဝ်းတီးယႃး ႁဵဝ်ႇၵေႃႈ ၶဝ်ႈမႃးတၢင်းၾၢႆႇထႆး တင်းသဵင်ႈတင်းမူတ်းၼႆႉ တေမီးယူႇမွၵ်ႈ 250 လမ်း လႄႈ ၸိူဝ်းၼႆႉၶႃႈ။ ႁိူဝ်းမိၼ်ဢွၼ်ႇၸိူဝ်းၼႆႉၶႃႈၼေႃႈ ၵေႃႈတူင်ႉၼိုင် မိၼ်ၵႂႃႇမိၼ်မႃး ယူႇၼိူဝ်ၼႃႈၾႃႉ ပိုၼ်ႉတီႈၶျွင်ႈပူၵ်ႇ ၶျွင်ႈဢၢၼ်းမႃး ၶဝ်သတသူမ် သမ်ႉတႄႉ တူၼ်ႈတူၼ်ႈ ၶျွင်ႈၵၢင်ႇ ပသၢတ်ႇတႃမိူၼ်ထူမ်ႇ လႄႈ ၶျွင်ႈသၢႆတၵူဝ်ႇ ၸိူဝ်းၼႆႉၼႆၶႃႈ။ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉၼႆ မၼ်းမိူၼ်ႁၢင်ႈဝႃႈ မႃးယုင်ႈယု လႄႈ ပူၼ်ႉပႅၼ်ၶဝ်ႈမႃးတီႈတၢင်းၾင်ႇထႆး လိူဝ်သေၼၼ်ႉၵေႃႈ မီးလွင်ႈပူၼ်ႉပႅၼ် လွင်ႈဢၼ်တေလႆႈဢုပ်ႇဢူဝ်းတူၵ်းလူင်းၵၼ်ဝႆႉ မိူဝ်ႈပၢင်ၵုမ် GPC ၶႃႈၼေႃႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈၽူႈၶၢၼ်ပၢၵ်ႇ တပ်ႉသိုၵ်းလိၼ်ထႆး လၢတ်ႈဝႃႈ လွင်ႈႁဵတ်းတၢင်းသၢင်ႈၶွင်ၶႅမ်ႇပူဝ်းတီးယႃး လွင်ႈၼႆႉၼႆႉ မၼ်းၼႄႁႂ်ႈႁၼ်ဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆႉ ယင်းမီးလွင်ႈႁဵတ်းတၢင်းသၢင်ႈ ၼႄၾၢင်ႁၢင်ႈ ယုင်ႈယု ယုင်ႈၾၢႆႇထႆး ယဝ်ႉၵေႃႈ မီးလွင်ႈႁဵတ်းတၢင်းသၢင်ႈငၢႆႈ မိူၼ်ၼင်ႇပဵၼ်ၽူႈၶဵၼ်တေႃႇထႆးယူႇ ႁဵတ်းၸိူင်ႉၼႆဢေႃႈ။ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉ ၼႄႉၼွၼ်းဝႃႈ မၼ်းၸၢင်ႈမီးၽွၼ်းတုမ်ႉယွၼ်ႈတေႃႇ လွင်ႈမၼ်ႈၵိုမ်းၼိမ်သဝ်း လွင်ႈလွတ်ႈၽေးၶွင်ၵေႃႉသိုၵ်းၵေႃႉႁၢၼ် လႄႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈ ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ် ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇတပ်ႉသိုၵ်းၼႆႉၵေႃႈ ၸၢင်ႈတေမီးလွင်ႈထတ်းထွင်တူၺ်းၶိုၼ်း ၵဵဝ်ႇၵပ်းလူၺ်ႈလွင်ႈဝႃႈ တေသူင်ႇတူဝ်ႁၢႆးသိုၵ်းပၼ်ၶႅမ်ႇပူဝ်းတီးယႃး 18 ၵေႃႉ မိူဝ်ႈဝၼ်းထီႉ 27 တီႈပူၼ်ႉမႃးၶႃႈၼေႃႈ ပိူၼ်ႈဢုပ်ႇဢူဝ်းၵၼ်ဝႃႈ ပေႃးဝႃႈၵိုတ်းတိုၵ်းၵၼ်ယဝ်ႉၼႆ တေသူင်ႇပၼ်ႁၢႆးသိုၵ်း 18 ၵေႃႉ ဢၼ်ၺွပ်းၵုမ်းတူဝ်ဝႆႉလႆႈ မိူဝ်ႈၽွင်းလွင်ႈပိုတ်းယိုဝ်းၵၼ် ပွၵ်ႈၵမ်းထီႉၼိုင်ႈ တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵူၺ်းၵႃႈဝႃႈ သမ်ႉႁူပ်ႉထူပ်းႁၼ် ႁိူဝ်းမိၼ်ဢွၼ်ႇ တရူၼ်း မိၼ်ၶဝ်ႈမႃးၸိူင်ႉၼႆလႄႈ ၸင်ႇတေပွႆႇပၼ်ၶဝ် 18 ၵေႃႉၼႆႁိုဝ်ၼႆၼၼ်ႉတႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် တေထတ်းတူၺ်းထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇတပ်ႉသိုၵ်း ယွၼ်းယိုၼ်ယၼ်ဝႃႈ မိူင်းထႆးၼၼ်ႉ တိုဝ်းၵမ်ႁဵတ်းၸွမ်းၼင်ႇသဵၼ်ႈတၢင်းငမ်းယဵၼ် ပေႃးယဝ်ႉၵေႃႈ ဝႆႉၼၵ်းလွင်ႈယႂ်ႇ ၵဵဝ်ႇၵပ်းလူၺ်ႈလွင်ႈဢုပ်ႇဢူဝ်းၵၼ် တႄႉတႄႉဝႃႈဝႃႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ သင်ႁူပ်ႉထူပ်းႁၼ်ဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ မီးလွင်ႈတူင်ႉၼိုင်ပူၼ်ႉပႅၼ်ၶဝ်ႈမႃးယူႇတိၵ်းတိၵ်းတႄႉၵေႃႈ တၢင်းၾၢႆႇတပ်ႉသိုၵ်းတႄႉၵေႃႈ ၵႃႈတေလႆႈႁဵတ်းသၢင်ႈၵႂႃႇၸွမ်းၼင်ႇၼႃႈတီႈပုၼ်ႈၽွၼ်းမီးဝႆႉ ပိူဝ်ႈတႃႇတေၵႅတ်ႇၵၢင်ၸိူဝ်ႉၸၢတ်ႈဝၢၼ်ႈမိူင်းၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ ၼႆႉၵေႃႈ ႁူပ်ႉထူပ်းႁၼ်မၢၵ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၶၢၼ်ပၢၵ်ႇတပ်ႉသိုၵ်းႁိူဝ်း လႆႈဢွၵ်ႇမႃးလၢတ်ႈဝႃႈ လႆႈမီးလွင်ႈႁဵတ်းသၢင်ႈၶဝ်ႈထတ်းၵုမ်းၵမ် ၼႂ်းပိုၼ်ႉတီႈ တီႈႁိမ်းႁွမ်းဝၢၼ်ႈၼွင်လီး ဝၢၼ်ႈသၢမ်လင် တီႈၼႂ်းၸႄႈတွၼ်ႈတလၢတ်ႇၼႆၶႃႈဢေႃႈ တလၢတ်ႇၶႃႈၼေႃႈ။ ႁဵတ်းၼၼ်ႁေၵေႃႈ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းၶဝ်ႈတူၺ်းယူႇၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ်မၢၵ်ႇၼႃႇ မၢၵ်ႇလၢႆလၢႆသႅၼ်း မီးဝႆႉယူႇတီႈႁိမ်းႁွမ်းၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢွၼ်ၼႃႈၼႆႉၵေႃႈ လႆႈႁူပ်ႉထူပ်းႁၼ်သၢၵ်ႈသေႇလၵ်းထၢၼ် ဢၼ်လမ်ႇလွင်ႈ ဢၼ်လွင်ႈယႂ်ႇၼေႃႈ မိူၼ်ၸိူင်ႉၼင်ႇဝႃႈ ၶူဝ်းမိုဝ်း ၵၢၼ်ၸႂ်ႉငၢၼ်း မၢၵ်ႇဝႃႈ မၢၵ်ႇၼႆႉမၼ်းၵေႃႈတေမီးလၢႆလၢႆသႅၼ်းၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ်လွင်ႈၸိူဝ်းၼႆႉၼႆၶႃႈ။ သၢၵ်ႈသေႇလၵ်းထၢၼ်တင်းသဵင်ႈတင်းမူတ်းၼႆႉၼႆ မၼ်းၵေႃႈဢမ်ႇၸၢင်ႈလၢတ်ႈလႆႈဝႃႈ မၼ်းပဵၼ်မၢၵ်ႇၵဝ်ႇတီႈဢၼ်ၶၢင်ႉၶမ်ဝႆႉမိူဝ်ႈပၢၼ်မိူဝ်ႈၵွၼ်ႇမိူဝ်ႈၵဝ်ႇၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၸွမ်းၼင်ႇတီႈၾၢႆႇၶႅမ်ႇပူဝ်းတီးယႃးၶဝ် ၵႆႉလၢတ်ႈမႃးယူႇတႃႇသေႇ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈတူၺ်းၵႂႃႇတူၺ်းမႃးတႄႉၵေႃႈ မၼ်းႁၼ်လႆႈတႅၵ်ႇလႅင်းဝႃႈ တပ်ႉသိုၵ်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆၵေႃႈ မီးယိူင်းဢၢၼ်းယိူင်းမၢႆ ပေႃးယဝ်ႉၵေႃႈမီးလွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵဵပ်းႁွမ်တွမ်ၸူးဝႆႉ မၢၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆဢႃႈ မိူၼ်ၼင်ႇဝႃႈ ၽင်မၢၵ်ႇဝႃႈ ဢဝ်မၢၵ်ႇမႃးဝၢင်းဝႆႉဝႃႈႁင်းဝႃႈ ၸိူဝ်းၼႆႉၼႆၶႃႈဢေႃႈ။ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉ တေလႆႈဝႃႈပဵၼ်လွင်ႈပူၼ်ႉပႅၼ်တေႃႇ လွင်ႈပၢႆးပိူင်ၵူၼ်း မိူင်းတေႃႇမိူင်း ၼင်ႇႁၢဝ်ႈႁႅင်းၼၼ်ႉယဝ်ႉၼႆၶႃႈ။ လိူဝ်သေၼၼ်ႉၵေႃႈ ပဵၼ်လွင်ႈသၢၼ်ၶတ်း လွင်ႈဢမ်ႇတိုဝ်းၵမ်ႁဵတ်းၸွမ်းၼင်ႇၶေႃႈတူၵ်းလူင်း ၵဵဝ်ႇလူၺ်ႈလွင်ႈၵၢၼ်ႁၢမ်ႈၸႂ်ႉတိုဝ်းမၢၵ်ႇၼေႃႈ ၸွမ်းၼင်ႇဢၼ်တီႈပိူၼ်ႈလႆႈတူၵ်းလူင်းၵၼ် မိူဝ်ႈၽွင်းပီ 1997 ၼေႃႈ ဢမ်ႇၼၼ် တီႈႁွင်ႉဝႃႈ Ottawa Convention ၼႆၶႃႈဢေႃႈ။ တၢင်းၾၢႆႇၵမ်ႇပေႃးတီးယႃးၶဝ်ၼၼ်ႉၵေႃႈ မီးၼႃႈတီႈပုၼ်ႈၽွၼ်း တီႈတေလႆႈတိုဝ်းၵမ်ႁဵတ်းၸွမ်းလွင်ႈၼႆႉမိူၼ်ၵၼ် ႁဵတ်းၼႆၶႃႈၼႃႇ။ တွၼ်ႈတႃႇၵူၼ်းတီႈဢၼ်ပိူၼ်ႈလဵပ်ႈႁဵၼ်း ၵဵဝ်ႇၵပ်းလွင်ႈၵၢၼ်သိုၵ်း ဢမ်ႇၼၼ်ၵေႃႈ လွင်ႈမၢၵ်ႇမိုဝ်းၸုၼ်ႉယၢမ်းႁၢင်ႈၸိူဝ်းၼႆႉၵေႃႈ တေၶႅၼ်းတေႁူႉလီၶႃႈၼေႃႈ ဝႃႈမၼ်းၶႂ်ႈမီးတီႈပွင်ႇၵႂၢမ်းမၢႆၸိူင်ႉႁိုဝ်ၼႆ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈပဵၼ်ပၢင်တိုၵ်းတီႈၼိုင်ႈတီႈၼိုင်ႈၼႆ ပိူၼ်ႈတေမီးလွင်ႈႁႄႉႁၢမ်ႈဝႆႉၶႃႈၼေႃႈ ဝႃႈ တေဢမ်ႇလႆႈၽင်မၢၵ်ႇတီႈၼႆႈ တေဢမ်ႇလႆႈပွႆႇမၢၵ်ႇတီႈၼႆႈ တေဢမ်ႇလႆႈၸႂ်ႉၶိူင်ႈၵွင်ႈ ၸိူင်ႉၼၼ်ၸိူင်ႉၼႆၸိူင်ႉၼႆ ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ ၸွမ်းၼင်ႇၶေႃႈတူၵ်းလူင်း ဢၼ်လႆႈတူၵ်းလူင်းၵၼ်ဝႆႉဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်း ၸွမ်းၼင်ႇတီႈဢၼ်လႆႈႁၼ်လႄႈ သၢၵ်ႈသေႇလၵ်းထၢၼ် ဢၼ်ႁၼ်ဢၼ်မီးဝႆႉယူႇၼႆႉၼႆၶႃႈဢေႃႈ မၼ်းၵေႃႈႁၼ်လႆႈဝႃႈ တၢင်းၾၢႆႇၵမ်ႇပေႃးတီးယႃးၶဝ် မီးလွင်ႈႁဵတ်းတၢင်းသၢင်ႈ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ မၼ်းမိူၼ်ၸိူင်ႉဝႃႈ ဢၼ်ၶဝ်လၢတ်ႈၼႆႉတႄႉၵေႃႈ ပဵၼ်မဵဝ်းၼိုင်ႈ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ လွင်ႈႁဵတ်းတၢင်းသၢင်ႈ သမ်ႉပဵၼ်မဵဝ်းၼိုင်ႈ ႁဵတ်းၼႆ လွင်ႈၸိူင်ႉၼင်ႇၼႆၼႆႉၵေႃႈ မီးၵႂၢမ်းထၢမ်တႄႉတႄႉဝႃႈ ၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈၵေႃႈယင်းယုမ်ႇယမ်ၼပ်ႉထိုဝ် ယုမ်ႇယမ်ၼပ်ႉထိုဝ်ၼႆႉ ယုမ်ႇယမ်ၸွမ်းဢၼ်ၵမ်ႇပေႃးတီးယႃးၶဝ် ပိုၼ်ၽၢဝ်ႇလႄႈ လၢတ်ႈယူႇႁႃႉၼေႃႈ ၸိူင်ႉၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵဵပ်းႁွမ်တွမ်ၸူး ၶေႃႈမုၼ်း သၢၵ်ႈသေႇလၵ်းထၢၼ် တင်းသဵင်ႈတင်းမူတ်း ၸိူဝ်းၼႆႉႁေၵေႃႈ တေသူင်ႇပၼ် တေၵႂႃႇပၼ် ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းၼၼ်ႉၶႃႈၼႃႇ။ သိုပ်ႇၼၼ်ႉၼႆႉၵေႃႈ ႁႂ်ႈတၢင်းႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းၶဝ်ၼႆႉ သပ်းၸႅင်ႈသပ်းလႅင်းၼႄပၼ် ၽူႈပၵ်းတႃတူၺ်းဢႃႇသီႇယၼ်ႇၼေႃႈ ပေႃးယဝ်ႉၵေႃႈ ၽူႈပၵ်းတႃတူၺ်းၸႃႉၸိုင်ႈလုမ်ႈၾႃႉၶဝ် ႁႂ်ႈပေႃးၸၢင်ႈလႆႈႁူႉတႄႉတႄႉဝႃႈဝႃႈ လွင်ႈတၢင်းမၼ်းၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈ ဝၢႆးလင်သေ ပိုၼ်ၽၢဝ်ႇၵိုတ်းတိုၵ်းယဝ်ႉ တၢင်းၾၢႆႇၵမ်ႇပေႃးတီးယႃးၶဝ်ၼႆႉ မီးလွင်ႈႁဵတ်းတၢင်းသၢင်ႈသင်သိင် ၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယူႇတီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶတ်းၸႂ်ၵူတ်ႇထတ်း ႁႄႉၵေႃႈ ၵဵပ်းၶိုၼ်း ၵဵပ်းၵူႈမၢၵ်ႇဝႃႈသင်ဝႃႈၸိူင်ႉၼႆ ပေႃးယဝ်ႉၵေႃႈ တေၵဵပ်းႁွမ်တွမ်ၸူး သၢၵ်ႈသေႇလၵ်းထၢၼ် ၼင်ႇႁွပ်ႈၶွပ်ႈ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈႁဝ်းလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇပေႃးတႅၵ်ႇလႅင်းၸိူင်ႉႁိုဝ်ၼႆၵေႃႈ တွင်ႈထၢမ်မႃးလႆႈယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢင်ဢၼ်မၢင်ဢၼ်ၼႆၶႃႈ ၵေႃႈဢမ်ႇႁူႉဝႃႈ ၵႂၢမ်းတႆးႁဝ်းၶႃႈ တေဝႃႈၸိူင်ႉႁိုဝ် ႁဵတ်းၸိူင်ႉၼႆသေလႄႈၼေႃႈ။ ပေႃးဝႃႈၶေႃႈလႂ်ဢမ်ႇတႅၵ်ႇလႅင်းၼႆၵေႃႈ ၽိူမ်ႉထၢမ်မႃးလႆႈ ၽူႈႁဝ်းၼႆၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်း ငဝ်းလၢႆးဢၼ်တီႈႁဝ်းထွမ်ႇၵၼ်ၵႂႃႇမိူဝ်ႈလဵဝ်ၼႆႉ လၢႆလၢႆၵေႃႉၵေႃႈမီးၵႂၢမ်းထၢမ်ဝႃႈ ဢူဝ်ႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၼေႃႈ ပၢင်တိုၵ်းၼႆႉ ၸွင်ႇတေၸၢင်ႈတႄႇၶိုၼ်းၼေႃႈ လႆႈယူႇၸိူင်ႉၼႆၶႃႈဢေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။